မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းသဝ်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးလွင်ႈလီႁူႉလႄႈ လီၾၢင်ႉ ၶႂ်ႈမႃးၽၢၵ်ႇတွၼ်ႈပၼ် တွၼ်ႈတႃႇပီႈၼွင်ႉၶႃႈ ၸိူဝ်းဢၼ်ႁဵတ်းၵၢၼ်ၼိူဝ်ဢွၼ်ႊလၢႆႊ ႁပ်ႉငိုၼ်းတၢင်းဢွၼ်ႊလၢႆႊ ၵူႈၸိူဝ်ႉၸိူဝ်း ဝႃႈၼင်ႇၼႆၼႆၶႃႈဢေႃႈ။ တွၼ်ႈၼႆႉတႄႉၵေႃႈ တေပဵၼ်မိူၼ်ၸိူင်ႉၼင်ႇဝႃႈ တွၼ်ႈဢုပ်ႇဢူဝ်းၵၼ်ႁဵတ်းၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ လႆႈႁူပ်ႉထူပ်းႁၼ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ လၢႆလၢႆၵေႃႉၵေႃႈ ႁူပ်ႉထူပ်းလွင်ႈၶွင်ႉၶမ် ၵဵဝ်ႇၵပ်းလွင်ႈၼႆႉမႃးယဝ်ႉၼႆၶႃႈၼႃႇ။ တႃႇတေႁဵတ်းၵၢၼ်ၼႆႉတႄႉၵေႃႈ မၼ်းငၢႆႈယူႇဝႃႈၼႆသေတႃႉ တႃႇတေႁပ်ႉငိုၼ်းၼၼ်ႉသမ်ႉၼႆ မၼ်းၶႂ်ႈမီးလွင်ႈတၢင်းယၢပ်ႇၽိုတ်ႇမႃးၼႆၶႃႈ။ ဢၼ်တီႈႁဝ်းၶႃႈလႆႈႁူပ်ႉထူပ်းႁၼ် ၵူၼ်းတီႈဢၼ်ၺႃးၼႆႉၵေႃႈ မီးလၢႆလၢႆၵေႃႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၶႃႈ လွင်ႈၶွင်ႉၶမ် ဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉသမ်ႉ မၼ်းပဵၼ်ၸိူင်ႉႁိုဝ်လႃႇ ပေႃးဝႃႈၼႆၸိုင် ၵေႃႈတေပဵၼ်ၵဵဝ်ႇလူၺ်ႈလွင်ႈပၢၼ်ၶႃႈၼေႃႈ။ ၵူၼ်းယွၵ်ႇလႅၼ်ၵၼ်ၼိူဝ်ဢွၼ်ႊလၢႆႊ ဝႃႈၸၽႅၼ်ႇ ဝႃႈ ၶေႃးသဵၼ်ႇတိူဝ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းမီးၼမ်ၸွင်ႇမႅၼ်ႈၶႃႈႁိုဝ်။ ယဝ်ႉၵေႃႈ မီးၵူၼ်းဢၼ်ထုၵ်ႇၺႃးယွၵ်ႇလႅၼ်ၵႂႃႇၼႆႉၵေႃႈ တင်းၼမ်တင်းလၢႆ ႁဵတ်းၼႆၶႃႈဢေႃႈ။ ၼမ်တႄႉၼမ်ဝႃႈၶႃႈၼႃႇ ၵူၼ်းထဝ်ႈၵူၼ်းၵႄႇ ၵူၼ်းသၢမ်ပၢၵ်ႇၸဵတ်းသႅၼ်ၶႃႈၼေႃႈ တီႈဢၼ်ၺႃးလႅၼ်ၵႂႃႇၼၼ်ႉ ႁဵတ်းၼႆ။ ၵမ်းၼႆႉ ပိူဝ်ႈတႃႇတေၵႄႈလိတ်ႈပၼ်ႁႃဢၼ်ၼႆႉ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း တေဢမ်ႇထုၵ်ႇၺႃးယွၵ်ႇၺႃးလႅၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉၼႆ ယူႇတီႈၽူႈယႂ်ႇၵူၼ်းလူင်ၶဝ် ၽူႈမီးပုၼ်ႈၽွၼ်းၶဝ် ႁူမ်ႈပႃးထိုင် တၢင်းပၢၼ်ထၼႃးၶၢၼ်းယိူင်းငိုၼ်းၼႆၶႃႈၼေႃႈ ပိူၼ်ႈၵေႃႈႁူမ်ႈမိုဝ်းၵၼ်တႄႉတႄႉဝႃႈဝႃႈ ႁဵဝ်ႇၵေႃႈ ၶပ်းၶိုင်ၵၢၼ်ဝႆႉယူႇ ႁဵတ်းၸိူင်ႉၼႆၶႃႈၼႃႇ။ ၶပ်းၶိုင်ၵၢၼ်ဝႆႉယူႇ မိူဝ်ႈလဵဝ်ၼႆႉသမ်ႉၼႆ မိူၼ်ၸိူင်ႉၼင်ႇၶေႃႈထီႉၼိုင်ႈၼႆၵေႃႈ ပေႃးဝႃႈႁဝ်းၶႃႈၵႂႃႇပိုတ်ႇပၢၼ်ၼႆ မၼ်းၵေႃႈတေဢမ်ႇငၢႆႈ မိူၼ်ၸိူင်ႉၼင်ႇမိူဝ်ႈၵူႈပွၵ်ႈယဝ်ႉၼၼ်ႉၶႃႈၼႃႇၼေႃႈ။ မၼ်းၵေႃႈတေလႆႈမီးသၢၵ်ႈသေႇလၵ်းထၢၼ်မၼ်း လၢႆၸိူဝ်ႉလၢႆလွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃးယဝ်ႉၵေႃႈ ထီႉသွင်ၼႆၵေႃႈ တႃႇတေပိုတ်ႇပၢၼ် မိူၼ်ၸိူင်ႉၼင်ႇဝႃႈ မိူဝ်ႈၵူႈပွၵ်ႈၼႆႉ ပေႃးဝႃႈပဵၼ်ၵူၼ်းႁိူၼ်းလဵဝ်ၵၼ်ၶႃႈၼေႃႈ ႁႂ်ႈလုၵ်ႈလၢၼ်ပိုတ်ႇပၼ် ႁဵဝ်ႇၵေႃႈ ႁႂ်ႈၵူၼ်းတီႈႁိူၼ်းၸႂ်ႉႁႃႉသင်ႁႃႉ ႁဵတ်းၼႆ မၼ်းႁဵတ်းၸိူင်ႉၼႆ မၼ်းလႆႈယူႇ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ လႅပ်ႈဢမ်ႇငၢႆႈယဝ်ႉ ႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးၶၢဝ်ႇငၢဝ်းဢွၵ်ႇမႃး တီႈဢၼ်မီးၵူၼ်းႁပ်ႉပိုတ်ႇပၢၼ်ပၼ်းၶျီး ဢၼ်ၶဝ်ႁွင်ႉဝႃႈ ပၼ်းၶျီးတႅၼ်း ပၼ်းၶျီးမႃႉၼႆႉ ၼမ်ႁႅင်း ႁဵတ်းၸိူင်ႉၼႆႁေလႄႈ မိူဝ်ႈလဵဝ်ၼႆႉ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈထတ်းႁႅင်းပႃး ၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ထီႉသၢမ်ၼႆၶႃႈၼေႃႈ ပိူၼ်ႈၵေႃႈသမ်ႉတေထတ်းပႃးထႅင်ႈ ၵဵဝ်ႇၵပ်းလွင်ႈငိုၼ်းၶဝ်ႈငိုၼ်းဢွၵ်ႇ ၵူၼ်းၵေႃႉၼႆႉၼႆႉ မိူၼ်ၸိူင်ႉၼင်ႇဝႃႈ ၼိုင်ႈဝၼ်းၼႆႉ ငိုၼ်းၶဝ်ႈမီးၵႃႈႁိုဝ် ငိုၼ်းၶဝ်ႈငိုၼ်းဢွၵ်ႇမီးၵႃႈႁိုဝ် မီးၵူၼ်းဢူၼ်းငိုၼ်းၶဝ်ႈမႃးၼႆႉ လၢႆပွၵ်ႈၵႃႈႁိုဝ် သင်သင်ၸိူင်ႉႁိုဝ် ႁဵတ်းၼႆၼႃႇၼေႃႈ ငိုၼ်းၼႆႉ လုၵ်ႉတီႈလႂ်တီႈလႂ်မႃး ႁဵတ်းၼႆ ပိူၼ်ႈၵေႃႈတိူဝ်းထတ်း ႁဵတ်းၼႆၶႃႈဢေႃႈ။ သွင်ၸိူင်ႉၼင်ႇဝႃႈ မၢႆပၢၼ်ဢၼ်ၼိုင်ႈၶႃႈၼေႃႈ မၢႆပၢၼ် မၢႆဢၵွင်ႉပၼ်းၶျီးဢၼ်ၼိုင်ႈၼႆႉ ငိုၼ်းၼႆႉ မၼ်းၶဝ်ႈၼမ်ႁႅင်းၼႃႇ ပူၼ်ႉတီႈၼႂ်းၼိုင်ႈလိူၼ်ၼႆႉၼႆ ပိူၼ်ႈၵေႃႈသမ်ႉတေၸၢင်ႈထၢင်ႇထိမ်။ သွင်ၸိူင်ႉၼင်ႇဝႃႈ ငိုၼ်းၼႆႉ လႆႈၼမ်ၼႃႇ ပူၼ်ႉတီႈႁႃႉ ငိုၼ်းဢွၵ်ႇၼမ် ၶဝ်ႈဢွၵ်ႇၼမ်ႁႅင်းၼႃႇ ပူၼ်ႉတီႈႁႃႉၼႆ ပေႃးပိူၼ်ႈထၢင်ႇထိမ်ၼႆ ပိူၼ်ႈၵေႃႈသမ်ႉတေၸၢင်ႈပိၵ်ႉပႅတ်ႈပၢၼ်လႆႈ ႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈ ၺႃးပိၵ်ႉယဝ်ႉၼႆ တႃႇတေၵႂႃႇလၢတ်ႈ ႁႂ်ႈပိူၼ်ႈပိုတ်ႇပၼ်ၶိုၼ်းၼႆႉၶႃႈၼေႃႈ မၼ်းၵေႃႈလႆႈၸႂ်ႉၶၢဝ်းယၢမ်း တေလႆႈဢဝ်သၢၵ်ႈသေႇလၵ်းထၢၼ် ၵူႈလွင်ႈလွင်ႈ ၵဵဝ်ႇလူၺ်ႈလွင်ႈငိုၼ်းၶဝ်ႈငိုၼ်းဢွၵ်ႇႁဝ်းၶႃႈၼၼ်ႉ ၵႂႃႇၼႄၽူႈမီးပုၼ်ႈၽွၼ်းၶဝ်။ ပေႃးဝႃႈပိူၼ်ႈယုမ်ႇ ဢၼ်တီႈႁဝ်းၶႃႈ သၢၵ်ႈသေႇလၵ်းထၢၼ်ၵႂႃႇယဝ်ႉၼၼ်ႉ ပိူၼ်ႈၵေႃႈၸင်ႇၵွႆႈၵႄႈၶႆ ႁႂ်ႈၵေႃႈပိုတ်ႇပၼ်ၶိုၼ်းၼႆၼၼ်ႉၶႃႈၼႃႇ။ ၶၵ်ႉတွၼ်ႈမၼ်းၵေႃႈ တေမီးယူႇလၢႆၶၵ်ႉတွၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ထီႉၼိုင်ႈၼႆႉ သိုပ်ႇၾူၼ်းၵႂႃႇတီႈပၢၼ်ၶႃႈၼေႃႈ ၵႂႃႇထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းဝႃႈ လုမ်းတီႈ ဢၼ်ပဵၼ်လုမ်းၸဝ်ႈၼႃႈတီႈၶဝ် တီႈလႂ်သင်ႇႁႂ်ႈပိၵ်ႉဝႃႈသင်ဝႃႈႁဵတ်းၼႆ ပေႃးယဝ်ႉၵေႃႈ တေလႆႈၵႂႃႇတီႈလုမ်းပလိၵ်ႈဝႃႈသင်ဝႃႈႁဵတ်းၼႆ ၶၵ်ႉတွၼ်ႈမၼ်းၵေႃႈၼမ်ၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ တေႁၼ်လႆႈဝႃႈ ၵဵဝ်ႇလူၺ်ႈလွင်ႈယေးငိုၼ်း ၵဵဝ်ႇလူၺ်ႈလွင်ႈပၢၼ်ဝႃႈသင်ဝႃႈႁဵတ်းၼႆၼႆႉ မၼ်းဢမ်ႇငၢႆႈမိူၼ်မိူဝ်ႈၵူႈပွၵ်ႈယဝ်ႉၶႃႈ။ ပိူၼ်ႈတိူဝ်းၶဵင်ႈၶႅင်ၵူတ်ႇထတ်း ၶၢဝ်းႁႅင်းတႄႉတႄႉဝႃႈဝႃႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ပႃးၸဵမ်လွင်ႈငိုၼ်းၶဝ်ႈငိုၼ်းဢွၵ်ႇႁဵတ်းၼႆ ပေႃးဝႃႈငိုၼ်းၶဝ်ႈငိုၼ်းဢွၵ်ႇၼမ်ၼႃႇယဝ်ႉ ဢမ်ႇၸၢင်ႈထုၵ်ႇ ပိူၼ်ႈသမ်ႉတေၸၢင်ႈထတ်းပႃးဝႃႈ ငိုၼ်းၼႆႉ ၸွင်ႇၸၢႆႇၶွၼ်ႇႁႃႉ သူႁဵတ်းၵၢၼ်သင် ၼႃႈၵၢၼ်သူပဵၼ်ဢီသင် ႁဵတ်းၸိူင်ႉၼႆၼႃႇ။ မိူဝ်ႈႁဝ်းၶႃႈၵႂႃႇပိုတ်ႇပၢၼ်ၼၼ်ႉၶႃႈၼေႃႈ ပိူၼ်ႈၵေႃႈတေထၢမ်ၶႃႈၼႃႇဝႃႈ သူႁဵတ်းၵၢၼ်ဢီသင် ၼိုင်ႈလိူၼ်ၼႆႉ ၽတ်းၽဵင်ႇသူလႆႈၵႃႈႁိုဝ် ဢၼ်သူပိုတ်ႇပၢၼ်ၼႆႉ သူတေဝႆႉၸႂ်ႉတွၼ်ႈတႃႇဢီသင် သင်သင်ႁဵတ်းၼႆၼႃႇၼေႃႈ။ ပေႃးဝႃႈ ပေႃႈထဝ်ႈမႄႈၵႄႇၵႂႃႇပိုတ်ႇၼႆ ပိူၼ်ႈၵေႃႈလၢတ်ႈဝႃႈ ႁႂ်ႈတႃႇႁႂ်ႈလုၵ်ႈဢၼ်လွႆးငိုၼ်းမႃးပၼ်ၸႂ်ႉၸၢႆႇဝႃႈႁၢင်ႈဝႃႈႁႂ်ႈၼႆၼေႃႈ။ မၢင်ၵေႃႉ ပေႃးပဵၼ်ၵူၼ်းႁဵတ်းၵၢၼ်ၵေႃႈ တႃႇႁပ်ႉငိုၼ်းလိူၼ်ၶႃႈၼႆ မၼ်းတေလႆႈလၢတ်ႈပၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ငဝ်းလၢႆးလွင်ႈၶွင်ႉၶမ်မိူဝ်ႈလဵဝ်တႄႉၵေႃႈ မၼ်းပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈ။ ၵမ်းၼႆႉထႅင်ႈဢၼ်ၼိုင်ႈသမ်ႉၼႆ မိူဝ်ႈလဵဝ်ၼႆႉၶႃႈၼႃႇ ယူႇတီႈၽူႈၸၢႆႇငိုၼ်းၶႃႈၼေႃႈ ဢမ်ႇဝႃႈတေပဵၼ် ၽူႈမီးပုၼ်ႈၽွၼ်း ဢၼ်ၾၢႆႇၸၢႆႇငိုၼ်း တီႈႁဝ်းၶႃႈႁဵတ်းၵၢၼ်ပၼ်ၼၼ်ႉသမ်ႉၼႆ ပိူၼ်ႈၵေႃႈႁမ်ႉမႆႈၸႂ်ဢဝ်ၶႃႈၼႆႉၼႃႇ မိူဝ်ႈလဵဝ်ၼႆႉၼႃႇ ပိူၼ်ႈမႆႈၸႂ်ဝႃႈ မၢႆပၢၼ်ႇပၼ်းၶျီးဢၵွင်ႉ တီႈႁဝ်းၶႃႈဢူၼ်းၵႂႃႇၼႆႉ ၸွင်ႇမၼ်းၸႂ်ႈၵူၼ်းၵေႃႉၼႆႉတႄႉႁႃႉ ၼႆပိူၼ်ႈထတ်းတႄႉတႄႉၶႃႈ။ ပေႃးမိူၼ်ၸိူင်ႉၼင်ႇႁဝ်း ပေႃးဝႃႈဢမ်ႇထတ်းႁႅဝ်ၵေႃႈ လႃႈလီႈဢူၼ်း ဢမ်ႇမီးလွင်ႈယိုၼ်ယၼ်တူဝ်တူၼ်တႄႉတႄႉၼႆ ဢမ်ႇၸႂ်ႈၶႃႈ။ ပေႃးဝႃႈဢူၼ်းၵႂႃႇၺႃး ဢၼ်ပဵၼ်မၢႆပၢၼ်ႇဢၵွင်ႉ ၸုမ်းယွၵ်ႇလႅၼ်ၶဝ်ၼၼ်ႉၼႆ မၢႆပၢၼ်ႇဢၼ်ၵေႃႉဢူၼ်းၼၼ်ႉၵေႃႈ တေၸၢင်ႈၺႃးပိၵ်ႉၵႂႃႇလႆႈ ႁဵတ်းၼႆၼႃႇၼေႃႈ ၶဝ်ႁွင်ႉဝႃႈ ဢႃႇယတ်ႉပၼ်းၶျီး ပိၵ်ႉဢိုတ်းပႅတ်ႈ ႁဵတ်းၸိူင်ႉၼႆ မၼ်းၵေႃႈသမ်ႉၸၢင်ႈပဵၼ်ႁဵတ်းၼႆ။ ၵွပ်ႈၼၼ်လႄႈ ၵူၼ်းတီႈဢၼ်ပိူၼ်ႈတေဢူၼ်းငိုၼ်းပၼ်ႁဝ်း ဢၼ်တီႈပိူၼ်ႈတေဢူၼ်းငိုၼ်းပၼ်ၽူႈႁဵတ်းၵၢၼ်ၼႆႉၵေႃႈ ပိူၼ်ႈတိူဝ်းလႆႈထတ်းႁႅင်းၼႃႇ ႁဵတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဝႃႈတေပဵၼ်ႁွင်ႈၵၢၼ်တီႈလႂ်ၵေႃႈ ပိူၼ်ႈတေၶိုၼ်းထၢမ်ဝႃႈ မၢႆပၢၼ်ႇသူ ယင်းတိုၵ်ႉၸႂ်ႉဢၼ်ၼႆႉယူႇၼေႃႈ ၸွင်ႇမၼ်းမီးလွင်ႈလႅၵ်ႈလၢႆႈႁႃႉသင်ႁႃႉ ၼၼ်ႉပိူၼ်ႈႁွင်ႉ ဢပ်ႉတဵတ်ႉ ၼၼ်ႉၶႃႈၼႃႇၼေႃႈ။ ပႃးၸဵမ်ပီႈၼွင်ႉၶႃႈ ၸိူဝ်းႁဵတ်းၵၢၼ်ဢွၼ်ႊလၢႆႊၼႆႉၵေႃႈ တေႁၼ်လႆႈဝႃႈ တၢင်းပလႅတ်ႉၾွမ်ႇၼႆႉ ပိူၼ်ႈၵေႃႈတေႁႂ်ႈဢပ်ႉတဵတ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁိူၼ်းသီၾႃႉ ၽဵၵ်ႈဝႃႈႁၢင်ႈဝႃႈႁဵတ်းၼႆၶႃႈၼေႃႈ ဢပ်ႉတဵတ်ႉမၢႆပၢၼ်ႇပၼ်းၶျီးသူလႄႈ သင်သင်ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ လၢႆလၢႆၵေႃႉဢပ်ႉတဵတ်ႉ ပေႃးဝႃႈဢပ်ႉတဵတ်ႉယဝ်ႉၼႆ ပိူၼ်ႈၵေႃႈတေႁႂ်ႈယိုၼ်ယၼ်တူဝ်တူၼ် မိူၼ်ၼင်ႇၸိုဝ်ႈသူဝႃႈႁိုဝ် ၸိုဝ်ႈသူႁေ ၸိုဝ်ႈၶေႃႈမုၼ်းသုၼ်ႇတူဝ် လႄႈတင်းၸိုဝ်ႈၼႂ်းပၢၼ်ႇၼႆႉ ၸွင်ႇမၼ်းမိူၼ်ၵၼ် သမ်ႉမီးႁဵတ်းၸိူင်ႉၼႆထႅင်ႈဢႃႇ ၵူႈၵေႃႉ။ မိူဝ်ႈၵူႈပွၵ်ႈတႄႉၵေႃႈ မိူၼ်ၼင်ႇၸိုဝ်ႈႁဝ်းၼႆႉဝႃႈႁဵတ်းၸိူင်ႉၼႆၼေႃႈ ၸိုဝ်ႈပၢၼ်ႇၼႆႉပဵၼ်ထႅင်ႈဢၼ်ၼိုင်ႈၼႆ မၼ်းၵေႃႈတေမီးဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ လၢႆလၢႆတီႈၼႆႉ ပိူၼ်ႈတေတူၺ်းဝႃႈ ၸိုဝ်ႈၸွင်ႇမိူၼ်ၵၼ် ႁဵတ်းၼႆၼႃႇ။ ပေႃးဝႃႈမိူၼ်ၵၼ်ၼႆ ၸိုဝ်ႈၸဝ်ႈပၢၼ်ႇၼႆႉပဵၼ်ၽႂ် ႁဵတ်းၼႆၼႃႇ ယိုၼ်ယၼ် ပေႃးမိူၼ်ၸိူင်ႉႁဝ်းလၢတ်ႈဝႃႈ ပဵၼ်ပီႈၼွင်ႉႁဝ်း ပဵၼ်ပီႈပဵၼ်ၼွင်ႉႁဝ်းၼႆ ပိူၼ်ႈသမ်ႉတေၶႂ်ႈႁူႉဝႃႈ ယိုၼ်ယၼ်တူဝ်တူၼ် ဢၼ်ပိူၼ်ႈဝႃႈၼၼ်ႉ တေလႆႈယိုၼ်ယၼ်ပၼ် ၼႂ်းယိုၼ်ယၼ်ၼၼ်ႉသမ်ႉ တေလႆႈၼႄဝတ်းဝႃႈႁၢင်ႈဝႃႈ ႁဵတ်းၼႆၼၼ်ႉၶႃႈၼႃႇ။ လွင်ႈတၢင်းမၼ်းၼႆႉ မၼ်းပဵၼ်ဝႆႉႁဵတ်းၸိူင်ႉၼႆမႃးၼႆၶႃႈဢေႃႈ။ ၵမ်းၼႆႉ ၼႂ်းတွၼ်ႈဢၼ်ႁဝ်းၶႃႈလီႁူႉလႄႈလီၾၢင်ႉ ၼင်ႇႁိုဝ်ႁဝ်းၶႃႈတေဢမ်ႇသဵင်ႈဢမ်ႇသုမ်းၶၢဝ်းယၢမ်းလၢႆလၢႆၼၼ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈတေမီးပီႈပီႈၼွင်ႉၼွင်ႉႁဝ်းၶႃႈ ဝူၼ်ႉၶႃႈၼေႃႈ ႁဵတ်းၵၢၼ် ႁဵတ်းသင်သေဢမ်ႇဝႃႈၶႃႈၼေႃႈ ဝႃႈတေပဵၼ်ႁဵတ်းၵၢၼ်ဢွၼ်ႊလၢႆႊ ႁဵတ်းၵၢၼ်ၼိူဝ်သိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇ ၵၢၼ်လူင်းတိုၼ်း ၵၢၼ်ၵႃႉၵၢၼ်ၶၢႆ ၵူႈသမ်ႇသႅၼ်းပိူင်ဢဝ်ဝႃႈ ဢၼ်တီႈမၼ်းပဵၼ်ၼိူဝ်ဢွၼ်ႊလၢႆႊ ႁဝ်းၵေႃႈ ႁဝ်းႁပ်ႉငိုၼ်းတၢင်းဢွၼ်ႊလၢႆႊ တီႈပိူၼ်ႈလွႆးငိုၼ်းၶဝ်ႈတီႈပၢၼ်ႇၼႆၼၼ်ႉ ၼႆၼၼ်ႉၶႃႈၼႃႇ။ ဢၼ်တီႈႁဝ်းၶႃႈလူဝ်ႇလႆႈႁူႉမိူဝ်ႈလဵဝ်တႄႉၵေႃႈ ၶေႃႈထီႉၼိုင်ႈၼႆႉ ႁဝ်းလူဝ်ႇမႃးထတ်းတူၺ်းဝတ်းဝႂ်ႁဝ်းၶႃႈၼေႃႈ။ ဝတ်းဝႂ်ႁဝ်းၶႃႈၼႆႉ ႁဝ်းၸႂ်ႉဝတ်းဝႂ်ဢီႈသင် မၼ်းၵိုမ်း ၼႅၼ်ႈၼႃတႄႉယူႇႁႃႉ ႁဵတ်းၼႆၼေႃႈ။ ထီႉသွင်ၼႆႉၵေႃႈ မၢႆပၢၼ်ႇ မၢႆဢၵွင်ႉၼၼ်ႉ ၸွင်ႇမၼ်းၸႂ်ႈၸိုဝ်ႈႁဝ်းၼႆ ဢၼ်ၼႆႉႁဝ်းၶႃႈလူဝ်ႇလႆႈထတ်းတူၺ်းၶႃႈၼႃႇ ၸွင်ႇမၼ်းၸႂ်ႈၸိုဝ်ႈႁဝ်းၶႃႈ။ ၵမ်းၼႆႉ မၢႆပၢၼ်ႇ လႄႈ ၸိုဝ်ႈၼႂ်းမၢႆပၢၼ်ႇႁဝ်း လႄႈတင်းၸိုဝ်ႈၼႃႈၵၢၼ်ဢၼ်တီႈႁဝ်းၶႃႈႁဵတ်းၼႆႉ ၸွင်ႇမၼ်းၸႂ်ႈၸိုဝ်ႈဢၼ်လဵဝ်ၵၼ် ႁဝ်းလူဝ်ႇလႆႈထတ်းတူၺ်းလီလီၶႃႈၼေႃႈ။ ပေႃးႁဝ်းမၼ်ႈၸႂ်ဝႃႈ ဢူဝ်ႇၶေႇ ဝတ်းႁဝ်းၵေႃႈႁူဝ်ပၢၵ်ႇတဵမ် သွင် ပၢၼ်ႇႁဝ်းၵေႃႈမီး ၸိုဝ်ႈၵေႃႈမိူၼ်ၵၼ် ႁဵတ်းၼႆ မၼ်းၵေႃႈဢမ်ႇလႆႈမႆႈၸႂ်သင်ၶႃႈၼေႃႈ။ ပေႃးဝႃႈမၼ်းမီးလွင်ႈၶွင်ႉၶၢမ်ႇဢီႈသင်မႃးၼႆ မၼ်းၵႂႃႇလၢတ်ႈလႆႈၶႃႈ ပေႃးဝႃႈပဵၼ်ၶေႃႈမုၼ်းဢၼ်တႄႉႁဝ်း ႁဵတ်းၼႆၶႃႈၼႃႇ။ ၵူၺ်းမၢင်ၵေႃႉသမ်ႉ ပေႃးဝႃႈတေႁဵတ်းၵၢၼ်ဢီႈသင်ၵႂႃႇၼႆ ဢမ်ႇတၼ်းလႆႈဝူၼ်ႉထိုင်ၼႂ်းတွၼ်ႈၼႆႉ ႁဝ်းၵေႃႈလူင်းမိုဝ်းႁဵတ်းၵမ်းလဵဝ် ႁဵတ်းၵႂႃႇလႆႈ 2-3 လိူၼ် 4-5 လိူၼ်ၼႃႇဝႃႈ ဢူၺ်း ႁဵတ်းတႄႉႁဵတ်းဝႃႈၶႃႈၼေႃႈ ပေႉၸႂ်ပေႉၶေႃးဝႃႈ ထိုင်တီႈၽၢၼ်ႇလႆႈငိုၼ်းလႆႈတွင်းမႃး ၵမ်းၼႆႉ လႆႈငိုၼ်းမႃး တူဝ်ယၢင်ႇမၼ်းလႆႈငိုၼ်းမႃးပၢၵ်ႇပၢႆဝႃႈ ႁဝ်းႁဵတ်းၸိူင်ႉၼႆ လူဝ်ႇဢဝ်ငိုၼ်းဢွၵ်ႇႁေ လူဝ်ႇလႆႈငိုၼ်းၸၢႆႇဢဝ်ၼႆ ၵမ်းၼႆႉႁဝ်းၶႃႈသႂ်ႇပၢၼ်ႇၵႂႃႇ မႃးမီးလွင်ႈၶွင်ႉၶၢမ်ႇတီႈၼႆႈ ဢမ်ႇၸၢင်ႈထုၵ်ႇငိုၼ်း ငိုၼ်းဢမ်ႇၸၢင်ႈၶဝ်ႈတီႈၼႂ်းပၢၼ်ႇႁဝ်း ႁဵတ်းၼႆ မၼ်းၵေႃႈတေႁဵတ်းႁႂ်ႈသုမ်းၶၢဝ်းယၢမ်းႁဝ်းၶႃႈၵႂႃႇၼၼ်ႉၶႃႈၼႃႇၼေႃႈ။ ဢၼ်တွၼ်ႈၼႆႉတႄႉၵေႃႈ ၶႂ်ႈယွၼ်းမႃးၾၢင်ႉပၼ်ဢူၺ်းၵေႃႉႁဝ်း ၵူဝ်လႆႈႁိူဝ်ႉၵၼ်လၢႆလၢႆၶႃႈၼေႃႈ။ မၢင်ၵေႃႉၼႆႉ ၶၢဝ်းယၢမ်းတူဝ်ႈတၼ်းႁေၵေႃႈ ႁဵတ်းၼႆယင်းၶႅၼ်းယူႇၶႃႈၼႃႇ။ မၢင်ၸိူဝ်းသမ်ႉလႆႈလူင်းတိုၼ်းၶႃႈၼေႃႈ လႆႈသဵင်ႈငိုၼ်းသဵင်ႈတွင်းၵႂႃႇပဵၼ်ၵႃႈႁိုဝ်ၵႃႈႁႃဝႃႈ မုင်ႈမွင်းဝႃႈတေလႆႈငိုၼ်းဢၼ်ၼႆႉတွၼ်ႈ ပွၵ်ႈမႃးၶိုၼ်းၼႆ ၵူၺ်းၵႃႈငိုၼ်းၵေႃႈဢမ်ႇလႆႈႁေၼႆ တေႁဵတ်းႁႂ်ႈသုမ်းငိုၼ်းသုမ်းၶၢဝ်းယၢမ်းႁေၼႆၼေႃႈ။ ဢေႃႈၶႃႈ ၼႆႉၵေႃႈ မႆႈဢူၵ်းမႆႈၸႂ်ထိုင်ပီႈၼွင်ႉၶႃႈသေၵေႃႈ ၶိုၼ်းဢဝ်မႃးသျႄးၼႄၵၼ်ၶႃႈဢေႃႈ။ ပီႈၼွင်ႉၶႃႈ တီႈဢၼ်ႁပ်ႉထွမ်ႇယူႇၼႆႉၶႃႈလူး ၸွင်ႇမီးလွင်ႈၶွင်ႉၶၢမ်ႇၶႃႈ ငဝ်းလၢႆးပဵၼ်ႁိုဝ်ၽွင်ႈ ၶႆႈၼႄၵၼ်လႆႈၼႆၶႃႈၼေႃႈ။ ပေႃးဝႃႈမႃးထၢမ်ၶၢဝ်ႇသၢႆမွၵ်ႇႁွမ်ၶႃႈလူး ပဵၼ်ႁိုဝ်ၽွင်ႈၼႆ ၶႃႈၵေႃႈယႃႉမိူၼ်ၵၼ်ၶႃႈၼႃႇ။ မိူဝ်ႈလဵဝ်တီႈ ၽဵတ်ႉၶၢဝ်ႇသၢႆမွၵ်ႇႁွမ်ၼႆႉ ၶဝ်ၵေႃႈသူင်ႇလိၵ်ႈမႃးၶႃႈၼေႃႈ ပဵၼ်သီလိူင်ၵမ်းလဵဝ်ဝႃႈ တေလႆႈဢပ်ႉတဵတ်ႉၼၼ်ႉၶႃႈၼႃႇ တေလႆႈဢပ်ႉတဵတ်ႉၶေႃႈမုၼ်းႁဝ်း မိူၼ်ၸိူင်ႉၶဝ်ၶႂ်ႈႁူႉဝႃႈ ၼႂ်းဝၼ်းမိူဝ်ႈၼႆႉၼႆႉ ၶေႃႈမုၼ်းသူယင်းတိုၵ်ႉၸႂ်ႉဢၼ်ၼႆႉယူႇႁႃႉ ပဵၼ်တူဝ်တႄႉၶွင်သူယူႇႁႃႉ ႁဵတ်းၼႆ ၶဝ်ၶႂ်ႈႁူႉ ႁဵတ်းၼၼ်ၼႃႇၼေႃႈ ႁႂ်ႈဢပ်ႉတဵတ်ႉပၼ် ႁဵတ်းၼႆၶႃႈ။ မိူဝ်ႈလဵဝ်ၵေႃႈ တိုၵ်ႉၶပ်းၶိုင်ဢပ်ႉတဵတ်ႉယူႇၼႆၶႃႈၼေႃႈ တေလႆႈဢမ်ႇလႆႈၵေႃႈပႆႇႁူႉၼႆၶႃႈၼႃႇ။ ၵေႃႈဢဝ်မႃးၾၢင်ႉထိုင်ပၼ်ဢူၺ်းၵေႃႉဢူၺ်းသေႁဝ်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ သင်ဝႃႈမီးၵႂၢမ်းထၢမ်ဢမ်ႇၼၼ်ၵေႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ တႅမ်ႈမႃးလႆႈၶႃႈၼႃႇ တီႈၼႂ်းၶွမ်းမႅၼ်ႉၼႆႉ။ မိူဝ်ႈလဵဝ်ၼႆႉ ႁဵတ်းသင်ၵေႃႈဢမ်ႇငၢႆႈငၢႆႈယဝ်ႉၼႆၶႃႈၼေႃႈ ၵူႈၵေႃႉၶႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ ပၼ်ႁႅင်းၸႂ်ပီႈၼွင်ႉၶႃႈ ၵူႈၵေႃႉၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ဢၼ်ၶႂ်ႈႁႂ်ႈပီႈၼွင်ႉၶႃႈၾၢင်ႉသမ်ႉ ၼႂ်းတွၼ်ႈၶွင်ၶွၼ်ႇ မၼ်းတေလႆႈသႂ်ႇမၢႆၶွၼ်ႇဝႃႈ ႁၢင်ႈဝႃႈႁဵတ်းၸိူင်ႉၼႆပႃး ႁဵတ်းၼႆၶႃႈၼႆႉ မၢင်မဵဝ်းမၢင်မဵဝ်းၼႆႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။